မႂ်ႇသုင်တင်းသဵင်ႈၶႃႈ တႃႇတႆးဝႆႉ ယိၼ်းလီႁပ်ႉတွၼ်ႈၶႃႈ။ ဢမ်ႇလႆႈမႃးလူင်းႁၢင်ႈသဵင်ပၼ်ပီႈၼွင်ႉၶဝ်ၵေႃႈ ႁိုင်ၵႂႃႇတၼ်းတၼ်းၼေႃႈၶႃႈၼေႃႈ။ ယွၼ်ႉပိူဝ်ႈၶဝ်ႈၶိဝ်းၼႆႉ ၶႃႈမီးၵၢၼ်လဵပ်ႈႁဵၼ်းဝႆႉလႄႈ ဢမ်ႇတၼ်းလႆႈမႃးလူင်းပၼ်ႁၢင်ႈသဵင်ပီႈၼွင်ႉၶဝ် ယွမ်းၼွမ်းယႂ်ႇၼမ်ၼမ်ၶႃႈ။ ဢေႃႈၶႃႈ ဝႆႉၸႂ်ဝႃႈ ပီႈၼွင်ႉၶဝ်ပဵၼ်ၵူၼ်းဢွၵ်ႇၶၢဝ်းတၢင်းပိုၼ်ၽႆးၵေႃႉၼိုင်ႈၼႆၼေႃႈ။ ၶၢဝ်းတၢင်းၵေႃႈဢွၵ်ႇမႃးႁိုင်တၼ်းတၼ်းမၼ်းယဝ်ႉ မႃးၽႅဝ်တီႈၼႂ်းပႃႇထိူၼ်ႇဢၼ်ၼိုင်ႈ။ မိူဝ်ႈၼၼ်ႉ ၵိုင်ႉၵၢင်ႉ ဝႆႉတူၺ်းသၢႆႉ ဝႆႉတူၺ်းၶႂႃ ဝႆႉတူၺ်းတၢင်းလႂ်ၵေႃႈ ဢမ်ႇႁၼ်သဵၼ်ႈတၢင်း မိူၼ်သဵၼ်ႈတၢင်းႁၢႆဝႆႉၼေႃႈ။ ၼႂ်းၸူဝ်ႈပၢၼ်ၸၢတ်ႈပၢၼ်ႁဝ်းၶႃႈၼႆႉၵေႃႈ ၸွင်ႇယၢမ်ႈပဵၼ်ၸိူင်ႉၼႆၶႃႈၼႆ။ မၢင်ပွၵ်ႈမၢင်လႂ် ႁဝ်းၶႃႈလူဝ်ႇႁဵတ်းဢီႈသင် လူဝ်ႇသၢင်ႈဢီႈသင်ၵေႃႈ ႁဝ်းၶႃႈႁဵတ်းယူႇသၢင်ႈယူႇ ၵိၼ်ယူႇၵႂႃႇယူႇပႆယူႇ ၵူႈဝၼ်းဝၼ်းၼႆသေတႃႉၵေႃႈ ႁဝ်းၶႃႈၶႂ်ႈပဵၼ်ဢီႈသင်တႄႉတႄႉ ႁဝ်းၶႃႈၶႂ်ႈၵႂႃႇထိုင်တီႈလႂ်တႄႉတႄႉ ႁဝ်းၶႃႈဢမ်ႇႁူႉ မၼ်းငမ်းငဝ်းဝႆႉယူႇ ႁဝ်းၶႃႈဢမ်ႇၸႅင်ႈလႅင်း ၸွင်ႇယၢမ်ႈပဵၼ်ၸိူင်ႉၼႆၶႃႈၼႆ။ မိူဝ်ႈၼၼ်ႉ ၵိုင်ႉၵၢင်ႉ တီႈၼိူဝ်တူၼ်ႈမႆႉဢၼ်ၼိုင်ႈ ပီႈၼွင်ႉၶဝ်တေလႆႈႁၼ် တႅမ်ႈဝႆႉဝႃႈ ပၢႆး RTB ၼႆႉၼေႃႈ။ ဝႃႈတႂ်ႈမၼ်းၵေႃႈ တေမီးဝႆႉ ပိုၼ်ဢၼ်ၼိုင်ႈ ဢၼ်ၸီႉၼႄသဵၼ်ႈတၢင်းၼၼ်ႉၼႃႇၼေႃႈ။ ပီႈၼွင်ႉၶဝ်ၵေႃႈ သိုပ်ႇပႆၵႂႃႇၸွမ်းသဵၼ်ႈတၢင်းၼၼ်ႉသေလႄႈၵေႃႈ တေၵႂႃႇႁၼ်ႁိူၼ်းလင်ၼိုင်ႈ တီႈၽၢႆႇၼႃႈႁိူၼ်းၼၼ်ႉၵေႃႈ တေမီးၵူၼ်းၵေႃႉၼိုင်ႈၼင်ႈဝႆႉယူႇၶႃႈၼေႃႈ။ ဢေႃႈၶႃႈ မိူဝ်ႈႁူပ်ႉၵူၼ်းၵေႃႉၼၼ်ႉ ပီႈၼွင်ႉၶဝ်တေထၢမ်ၶေႃႈထၢမ်ဢီႈသင်လႃႇၼႆၸိုင် ၶႅၼ်းတေႃႈၵိုတ်းငဝ်းႁၢင်ႈသဵင်ၼႆႉၵမ်းၼိုင်ႈသေလႄႈၵေႃႈ ၸွႆႈတွပ်ႇမႃးပၼ်ဝႆႉတီႈၶွမ်းမႅၼ်ႉၼႆႉၶႃႈ။ ပေႃးယဝ်ႉ ၸင်ႇၵွႆႈသိုပ်ႇတူၺ်းငဝ်းႁၢင်ႈသဵင်ၼႆႉၶႃႈ။ ဢေႃႈၶႃႈ လၢတ်ႈလႆႈတႅတ်ႈတေႃးဝႃႈ ပီႈၼွင်ႉၶဝ်တေထၢမ်ဝႃႈ မိူဝ်ႈလဵဝ်ၶႃႈ သဵၼ်ႈတၢင်းႁၢႆဝႆႉၶႃႈဢေႃႈ၊ ၶႃႈၵႂၢင်တၢင်းဝႆႉၼႂ်းထိူၼ်ႇၼႆႉၶႃႈဢေႃႈ၊ ၸွင်ႇၸၢင်ႈၼႄပၼ်တၢင်းလႆႈၶႃႈၼႄႇ။ မိူဝ်ႈၼၼ်ႉ ၵူၼ်းၵေႃႉၼၼ်ႉၵေႃႈ မၼ်းတေယုမ်ႉသေလႄႈၵေႃႈ ထၢမ်ၶိုၼ်းပီႈၼွင်ႉၶဝ် ၵႂၢမ်းသွင်ၶေႃႈၶႃႈ။ ၼိုင်ႈတႄႉၵေႃႈ ပီႈၼွင်ႉၶဝ်ယူႇတီႈလႂ်မႃး၊ ပေႃးယဝ်ႉၵေႃႈ ပီႈၼွင်ႉၶဝ်တေၵႂႃႇတီႈလႂ်။ ဢၼ်ၼႆႉ တီႈတႄႉတႄႉမၼ်းၼႆႉ ပဵၼ်ၶေႃႈထၢမ်တွၼ်ႈတႃႇၼႂ်းၸူဝ်ႈပၢၼ်ႁဝ်းၶႃႈဢေႃႈ။ မိူဝ်ႈႁဝ်းၶႃႈ ဢမ်ႇမီးယိူင်းမၢႆ ဢမ်ႇမီးယိူင်းဢၢၼ်းၸႅင်ႈလႅင်းၼႆႉ ႁဝ်းၶႃႈၼႆႉ ပဵၼ်ဢီႈသင်ဝႆႉယူႇ၊ ႁဝ်းၶႃႈယူႇတီႈလႂ်ဝႆႉယူႇၼႆၼႆႉ ႁဝ်းၶႃႈယူႇတီႈလႂ်မႃး ဢၼ်ၼၼ်ႉ ႁႂ်ႈမၼ်းႁူႉၸႅင်ႈၸႅင်ႈလႅင်းလႅင်းဢွၼ်တၢင်းၶႃႈ။ ပေႃးယဝ်ႉၵေႃႈ ႁဝ်းသမ်ႉၶႂ်ႈၵႂႃႇတီႈလႂ် ႁဝ်းၶႂ်ႈထိုင်တီႈလႂ်ၼႆၼႆႉ လူဝ်ႇလႆႈႁူႉ ယိူင်းမၢႆႁဝ်း ယိူင်းဢၢၼ်းႁဝ်း ၸႅင်ႈၸႅင်ႈလႅင်းလႅင်းၶႃႈ။ ဢၼ်ၼႆႉပဵၼ်ၶေႃႈထၢမ်ၶူးသဵၼ်းဢၼ်ၼိုင်ႈၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၵေႃႈ ႁဵတ်းယူႇၵႂႃႇယူႇပႆယူႇၵူႈဝၼ်းဝၼ်းၼႆႉ မိူၼ်ႁၢင်ႈၵႂၢင်တၢင်းဝႆႉ မိူၼ်ငမ်းငဝ်းဝႆႉ မိူၼ်ဢမ်ႇၸႅင်ႈလႅင်းဝႆႉၼႆလႄႈၵေႃႈ လၢတ်ႈလႆႈဝႃႈ ပီႈၼွင်ႉၶဝ်လူဝ်ႇႁူပ်ႉထူပ်းတင်း လၢႆးၶူးသဵၼ်း RTB ယဝ်ႉၼႆ ဝႃႈလႆႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢပုမ်ႇဢၼ်ၼႆႉတႄႉၵေႃႈ တေမီးမွၵ်ႈၼႆႉၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ သင်ဝႃႈငဝ်းႁၢင်ႈသဵင်ဢၼ်ၼႆႉ မီးၽွၼ်းလီတႃႇပီႈၼွင်ႉၶဝ်ၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄးပၼ်သေၵမ်းၶႃႈ။ ပေႃးဝႃႈၶႂ်ႈလႆႈ လၢႆးၶူးသဵၼ်း RTB ၼႆၵေႃႈ တိတ်းတေႃႇမႃးတီႈၼႂ်းၶွမ်းမႅၼ်ႉလႆႈယူႇၶႃႈ။ တႃႇတႆးဝႆႉ တဵၵ်းသူၼ်းယွင်ႈၸႂ် ၽၢႆႇတႆးသၢင်ႈပၢႆးၶိုၼ်ႈယႂ်ႇတႃႇသူ မႂ်ႇသုင်တင်းသဵင်ႈၶႃႈ။